ၽြႃးပဵၼ်ၸဝ်ႈႁဝ်း ၶိုၼ်းႁေႃးၼႄ ဢၼ်ပဵၼ်ၸဝ်ႈမေႇၶိယၼၼ်ႉၼေႃႈ တြႃးႁႃႈပိူင် ဢၼ်တေၸဵဝ်းလႆႈတြႃးၼႆႉ ပဵၼ်ယၢင်ႇလၢႆလၢႆၵေႃႈ မၢႆၼိုင်ႈ လူဝ်ႇလႆႈမီးဢူၺ်းၵေႃႉလီ၊ မၢႆသွင် လူဝ်ႇလႆႈမီးသီႇလၸိုၼ်ႈသႂ်၊ မၢႆသၢမ် လူဝ်ႇၵႆႉၵႆႉထွမ်ႇတြႃး၊ မၢႆသီႇ လူဝ်ႇမီးဝီႇရိယတၢင်းၵႆႉၼေႃႈ။ မၢႆႁႃႈမႃးသမ်ႉ မီးၺၢၼ်ႇၼေႃႈ မီးၺၢၼ်ႇပႃႇရမီႇ မီးပိင်ႇၺႃႇပႃႇရမီႇၵႄႇၼေႃႈ။ ၸိူဝ်းၼႆႉ မၼ်းလူဝ်ႇလႆႈမႃးမီးၽွမ်ႉၵၼ်ဝႆႉၼႆ ယေႃးၵီႇႁဝ်းၶဝ် ဢွၼ်ၵၼ်ဝႃႈတူၺ်းၸွမ်းၵမ်းၼိုင်ႈၼေႃႈ။ ဢူၺ်းၵေႃႉလီဢိင်သဝ်း ဢူၺ်းၵေႃႉလီဢိင်သဝ်း သီႇလႁဝ်းၸိုၼ်ႈသႂ် သီႇလႁဝ်းၸိုၼ်ႈသႂ် ဢဝ်ၸႂ်ထွမ်ႇတြႃး ဢဝ်ၸႂ်ထွမ်ႇတြႃး ႁႂ်ႈယၢၼ်ၵႃးၵိလေႇ ႁႂ်ႈယၢၼ်ၵႃးၵိလေႇ မီးၸႂ်ၵႆႉၶတ်းသေႇ မီးၸႂ်ၵႆႉၶတ်းသေႇ ၺၢၼ်ႇၵႄႇထူၼ်ႈထိုင်မႃး ၺၢၼ်ႇၵႄႇထူၼ်ႈထိုင်မႃး ၸင်ႇၸဵဝ်းလႆႈတြႃး ၸင်ႇၸဵဝ်းလႆႈတြႃး ဢူၺ်းၵေႃႉလီဢိင်သဝ်း ဢူၺ်းၵေႃႉလီဢိင်သဝ်း သီႇလႁဝ်းၸိုၼ်ႈသႂ် သီႇလႁဝ်းၸိုၼ်ႈသႂ် ဢဝ်ၸႂ်ထွမ်ႇတြႃး ဢဝ်ၸႂ်ထွမ်ႇတြႃး ႁႂ်ႈယၢၼ်ၵႃးၵိလေႇ ႁႂ်ႈယၢၼ်ၵႃးၵိလေႇ မီးၸႂ်ၵႆႉၶတ်းသေႇ မီးၸႂ်ၵႆႉၶတ်းသေႇ ၺၢၼ်ႇၵႄႇထူၼ်ႈထိုင်မႃး ၺၢၼ်ႇၵႄႇထူၼ်ႈထိုင်မႃး ၸင်ႇၸဵဝ်းလႆႈတြႃး ၸင်ႇၸဵဝ်းလႆႈတြႃး။ မၢႆၼိုင်ႈပဵၼ်သင်ၵေႃႈ ဢူၺ်းၵေႃႉလီဢိင်သဝ်းၼႆႉ၊ မၢႆသွင်သမ်ႉ သီႇလႁဝ်းၸိုၼ်ႈသႂ်၊ မၢႆသၢမ်သမ်ႉ ဢဝ်ၸႂ်ထွမ်ႇတြႃး ႁႂ်ႈယၢၼ်ၵႃးၵိလေႇ၊ လူဝ်ႇၵႆႉၵႆႉထွမ်ႇတြႃး ႁႂ်ႈၵိလေႇသႃႇႁဝ်း ႁႅင်းဢေႇၵႂႃႇၼေႃႈ။ မီးၸႂ်ၵႆႉၶတ်းသေႇၼႆႉ လူဝ်ႇမီးၸႂ်ၵႆႉ ဝီႇရိယ တၢင်းၶတ်းၸႂ်။ ၺၢၼ်ႇၵႄႇထူၼ်ႈထိုင်မႃးၼႆႉ ပေႃးဝႃႈၺၢၼ်ႇႁဝ်းၵႄႇမႃးထူၼ်ႈမႃးၼႆၵေႃႈ ႁဝ်းတေၸဵဝ်းပွင်ႇၸႂ်တြႃးမႃး ၸဵဝ်းပွင်ႇၸႂ်သၽေႃးတြႃးမႃးၼႆႉ ၼႆၽြႃးပဵၼ်ၸဝ်ႈႁေႃးပၼ်ၸဝ်ႈမေႇၶိယၼေႃႈ။ ဢၼ်ပဵၼ်ၸဝ်ႈမေႇၶိယၼႆႉ ၼႂ်းဢထၵထႃႇသမ်ႉ ၶိုၼ်းပိုတ်ႇၼႄထႅင်ႈ ယွၼ်ႉပိူဝ်ႈသင် မၼ်းၵႂႃႇၼင်ႈတြႃးတီႈၼၼ်ႈသမ်ႉဢမ်ႇလႆႈၼႆ ယွၼ်ႉပိူဝ်ႈၸႂ်မၼ်းၽုင်ႉမၼ်းပိဝ်။ ၵွပ်ႈပိူဝ်ႈသင် မၼ်းၵႂႃႇယူႇတီႈၼၼ်ႈၼႆ ၸႂ်မၼ်းၽုင်ႉမၼ်းပိဝ် ပေႃးၼႆၸိုင် ၵွပ်ႈပိူဝ်ႈဢွင်ႈတီႈၼၼ်ႈ သူၼ်မၢၵ်ႇမူင်ႈတီႈၼၼ်ႈ မၼ်းၵႂႃႇၸႂ်ၸပ်းၸႂ်ၸွႆးၼေႃႈ။ ၵွပ်ႈပိူဝ်ႈသင် မၼ်းၸႂ်ၸပ်းၸႂ်ၸွႆးတီႈၼၼ်ႈၼႆ ၵွပ်ႈပိူဝ်ႈၸၢတ်ႈၵွၼ်ႇဝၼ်းလင် မၼ်းယၢမ်ႈပဵၼ်ၶုၼ်မႃး ယၢမ်ႈၶၢမ်ႇၸေးၸိမ်ႇ ဢႃႇယုင်ႇၵႃႇမၵုင်ႇမႃးတီႈၼၼ်ႈၼႆ 500 ၸၢတ်ႈၼႆဝႃႈၼႃႇ။ ၵွပ်ႈပိူဝ်ႈမၼ်းယၢမ်ႈယူႇမႃး ႁိုင်ၼႆ ပဵၼ်တီႈဢွင်ႈဢၼ်ႁဝ်းယၢမ်ႈထူပ်း ယၢမ်ႈယူႇမႃးတႃႇသေႇလႄႈ ပေႃးႁဝ်းၶိုၼ်းၽႅဝ်ၵႂႃႇၼႆၵေႃႈ မႃးပွၵ်ႈ ဢႃႇယုင်ႇဢၼ်ၵဝ်ႇၸိူဝ်းၼႆႉ ၶိုၼ်းပဵၼ်ဢၼ်မႃးသူၼ်းၸႂ်ႁဝ်း။ ဢၼ်ၼႆႉပိူၼ်ႈႁွင်ႉဝႃႈ ဢၼုသယၵိလေႇသႃႇၼႆ ပဵၼ်သင်ၼေႃႈ။ ၵိလေႇသႃႇဢၼ်မူၵ်းထူမ်ဝႆႉၼႂ်းသင်ႇသရႃႇ ၶဝ်ႈတင်းသင်ႇသရႃႇမႃး လၢႆၸူဝ်ႈလၢႆၸၢတ်ႈလၢႆပၢၼ်ၸိူဝ်းၼၼ်ႉ မၼ်းမူၵ်းထူမ်ဝႆႉၼေႃႈ။ ဢၼုသယၵိလေႇသႃႇၼႆႉ မၼ်းမီးဝႆႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ဢႃႇယုင်ႇၸၢတ်ႈၵွၼ်ႇဝၼ်းလင်ၸိူဝ်းၼၼ်ႉၼႆႉၵေႃႈ မႃးပွၵ်ႈမၼ်းႁႅင်းဝႆႉၵွၼ်ႇၼေႃႈ။ ဢထုင်ႇဝႃႇတၼႃႇ မၼ်းမီးဝႆႉ ၸိူဝ်ႉမၼ်းၽၼ်းမၼ်း မၼ်းမူၵ်းထူမ်ဝႆႉ မၼ်းၵိုင်ႇၵၢင်ႇႁူႉၵမ်းလဵဝ်။ ၵူၺ်းၵႃႈ ပေႃးထိုင်ၶၢဝ်းမၼ်းမႃး မၼ်းၶိုၼ်းပေႃႇမႃးၸိူင်ႉၼၼ်ၼႆႉ ဢၼ်ၼႆႉပဵၼ်ဢၼုသယၵိလေႇသႃႇ။ ၵမ်းၼႆႉ ဢၼ်မၼ်းပဵၼ်ၸႂ်တေႃးသ ၶႂ်ႈပေႃႉၶႂ်ႈႁႅမ်ၵေႃႈ မိူဝ်ႈမၼ်းပဵၼ်ၶုၼ်ၼၼ်ႉ ၵွပ်ႈပိူဝ်ႈမၢင်ပွၵ်ႈမၼ်းၵေႃႈ ၸႂ်လမ်တေႃးသ ၸႂ်ႉမူႇမၢတ်ႈၽွင်းမိူင်းၶဝ် ၵႂႃႇတိုၵ်းၵႂႃႇတေႃး ၸိူဝ်းၼႆႉလႄႈသင် ဢၼ်မီးၸႂ်ၶႂ်ႈပေႃႉၶႂ်ႈႁႅမ် ၸိူဝ်းၼၼ်ႉၵေႃႈ ၵွပ်ႈပိူဝ်ႈမိူဝ်ႈမၼ်းပဵၼ်ၶုၼ်ၼၼ်ႉ မၼ်းယၢမ်ႈပၼ်တၢမ်ႇတၢႆပိူၼ်ႈမႃး ၸိူဝ်းၼၼ်ႉလႄႈသင်ၼႆ လၢႆၸၢတ်ႈလၢႆပၢၼ်ၼေႃႈ တီႈၼႂ်းဢွင်ႈ ယၢမ်ႈယူႇၼႂ်းဢွင်ႈသူၼ်မၢၵ်ႇမူင်ႈဢၼ်ၼႆႉမႃး ၸင်ႇဝႃႈမၼ်းၵႂႃႇယူႇၶိုၼ်းတီႈၼၼ်ႈၵေႃႈ ၸႂ်မၼ်းၽုင်ႉမၼ်းပိဝ်ၼႆ မၼ်းႁဵတ်းၵၢၼ်တြႃးဢမ်ႇလႆႈၼေႃႈ။ ၸင်ႇဝႃႈႁဝ်းလူဝ်ႇလႆႈပွင်ႇၸႂ်ၼႆ ၵိလေႇသႃႇၼႆႉ မၼ်းမီးသၢမ်မဵဝ်းၼႆႉ မီးလၢႆမဵဝ်းၵေႃႈ ၵိလေႇသႃႇသၢမ်မဵဝ်း ဝိတိၵ်ႉၵမၵိလေႇသႃႇ ပရိယုတ်ႉထႃႇၼၵိလေႇသႃႇ သမ်ႉၶိုၼ်း ဢၼုသယၵိလေႇသႃႇ။ မၢႆၼိုင်ႈၼႆႉပဵၼ်သင်ၵေႃႈ ဝိတိၵ်ႉၵမၵိလေႇသႃႇ ၵိလေႇသႃႇသင်ၵေႃႈ ဝိတိၵ်ႉၵမၵိလေႇသႃႇ။ မၢႆသွင်သမ်ႉပဵၼ် ပရိယုတ်ႉထႃႇၼၵိလေႇသႃႇ။ ပဵၼ်ၵႂၢမ်းပႃႇလိ ဢမ်ႇဝႃႈယၢပ်ႇႁဵၼ်းၼေႃႈ ပရိယုတ်ႉထႃႇၼၵိလေႇသႃႇ။ မၢႆသၢမ်မႃးပဵၼ် ဢၼုသယၵိလေႇသႃႇ။ ဢၼ်ႁဝ်းႁဵတ်းၵၢၼ်တြႃးဝိပသ်သၼႃႇ ပဵၼ်ယေႃးၵီႇၸိူဝ်းၼႆႉၼႆၵေႃႈ ႁဝ်းလူဝ်ႇလႆႈတိုၵ်းတူဝ်းၵိလေႇသႃႇသၢမ်ပိူင်ၸိူဝ်းၼႆႉၼေႃႈ။ ၵိလေႇသႃႇသၢမ်ပိူင်ၸိူဝ်းၼႆႉ ဝိတိၵ်ႉၵမၵိလေႇသႃႇၼၼ်ႉ မၼ်းပဵၼ်ၵိလေႇသႃႇ ဢၼ်ႁဝ်းၸၢင်ႈဢဝ်တူဝ်ႁဝ်းႁႂ်ႈပူၼ်ႉပႅၼ်ၼၼ်ႉၼႃႇၼေႃႈ။ ပေႃးဝႃႈၵိလေႇသႃႇ ၶႂ်ႈပေႃႉၶႂ်ႈႁႅမ်ပေႃႇမႃးၼႆၸိုင် ပေႃးႁဝ်းပေႃႉပိူၼ်ႈႁႅမ်ပိူၼ်ႈတၢႆၼႆ ပေႃးၼႆၸိုင် ပဵၼ်ပႃႇၼႃႇတိပႃႇတၵၢမ်ႇၵႂႃႇ။ ႁဝ်းၶႂ်ႈပူၼ်ႉပႅၼ်လိူဝ်ပိူၼ်ႈၸိူဝ်းၼၼ်ႉၼႆ ႁဝ်းႁဵတ်းပူၼ်ႉပႅၼ်ၵႂႃႇၸိူဝ်းၼၼ်ႉၼႆၸိုင် ဢၼ်ၼၼ်ႉမၼ်းပဵၼ် ဝိတိၵ်ႉၵမၵိလေႇသႃႇ ဢၼ်ၸၢင်ႈဢဝ်တူဝ်ႁဝ်းပူၼ်ႉပႅၼ်ၼေႃႈ။ ဢၼ်ပဵၼ်ဝိတိၵ်ႉၵမၵိလေႇသႃႇၼၼ်ႉ ႁဝ်းသမ်ႉတေၶိုၼ်းဢဝ်သင်လႄႈပေႉမၼ်း ပေႃးၼႆၸိုင် ဢဝ်သိၼ်သီႇလႁႂ်ႈပေႉၼႆႉ ဢဝ်သင်ႁႂ်ႈပေႉၵေႃႈ ဢဝ်သိၼ်သီႇလပေႉ။ ပေႃးဝႃႈႁဝ်းမီးသိၼ်မီးထမ်း ႁဝ်းၶိုၼ်းႁပ်ႉသိၼ်ႁပ်ႉထမ်းၼႆႉ ဢေႃႈ ၵဝ်ဢမ်ႇႁဵတ်း ၵဝ်တေဢမ်ႇပေႉၵိၼ်ပိူၼ်ႈ တေဢမ်ႇႁႅမ်ပိူၼ်ႈ တေဢမ်ႇဢဝ်ပိူၼ်ႈတၢႆ ပေႃးၵဝ်ႁဵတ်းၵႂႃႇ ၵဝ်တေၽိတ်းသိၼ်ၼႆ။ ႁဝ်းၶိုၼ်းဢဝ်သိၼ်ၼႆႉ ၶိုၼ်းမႃးႁႄႉထိင်းၸႂ်ႁဝ်း ဢဝ်သိၼ်ၼႆႉၶိုၼ်းမႃး ဢဝ်သိၼ်ၼႆႉၶိုၼ်းမႃးတိုၵ်းၸႂ်ႁဝ်း ဢၼ်ႁဝ်းတေပူၼ်ႉပႅၼ်တီႈတူဝ်ႁဝ်း တေႁဵတ်းၽိတ်းႁဵတ်းမႅၼ်ႈၵႂႃႇၼၼ်ႉ ႁဝ်းၶိုၼ်းဢဝ်သိၼ်လွင်ႈဢၼ်ႁဝ်းႁပ်ႉသိၼ်ဝႆႉၼၼ်ႉၼႆႉ ၶိုၼ်းမႃးႁႄႉထိင်းၼႆၸိုင် ဢၼ်ႁဝ်းတေဢဝ်တူဝ်ႁဝ်းႁႂ်ႈပူၼ်ႉပႅၼ်ၵႂႃႇၼၼ်ႉၵေႃႈ မၼ်းတေပဵၼ်ၼႆၼေႃႈ။ ၼႆႉပဵၼ်ဝိတိၵ်ႉၵမၵိလေႇသႃႇ။ ပရိယုတ်ႉထႃႇၼၵိလေႇသႃႇၼၼ်ႉ သမ်ႉၶိုၼ်းပဵၼ်ၵိလေႇသႃႇ ဢၼ်ၶိုၼ်းပေႃႇမႃး ဢၼ်ၽုတ်းပေႃႇမႃးတီႈၸႂ်ႁဝ်းၼၼ်ႉၼႃႇၼေႃႈ။ ဢၼ်ၽုတ်းပေႃႇမႃး မိူၼ်ၸိူင်ႉၼင်ႇၸႂ် လေႃးၽႁဝ်းပေႃႇမႃး တေႃးသႁဝ်းပေႃႇမႃး မိူဝ်ႈမၼ်းပေႃႇမႃးၼၼ်ႉ ၸႂ်ၶႂ်ႈလႆႈႁဝ်းႁႅင်းၼႃႇ။ မိူဝ်ႈတေႃးသႁဝ်းပေႃႇမႃးၼၼ်ႉၵေႃႈ ၸႂ်လမ်သႆႈၵမ်ႇႁဝ်းႁႅင်းၼႃႇၼႆ။ မိူဝ်ႈမၼ်းပေႃႇမႃးၸိူင်ႉၼၼ်သမ်ႉ ၼင်ႇႁိုဝ်မၼ်းတေၶိုၼ်းၼိမ်ယဵၼ်ၵႂႃႇၼၼ်ႉၼႆ ႁဝ်းသမ်ႉလူဝ်ႇလႆႈၶိုၼ်းဢဝ်သမထႁႂ်ႈတဵၵ်းမၼ်းၼႆဝႃႇ။ လူဝ်ႇလႆႈဢဝ်သင်တဵၵ်းၵေႃႈ ဢဝ်သမထႁႂ်ႈတဵၵ်းမၼ်း ဢဝ်သမထႁႂ်ႈပေႉမၼ်း။ သမထၼႆႉ ပွင်ႇဝႃႈ ႁဝ်းၶိုၼ်းမႃးမၢတ်ႈတြႃး ဢဝ်ၸႂ်ၼိမ်ၼေႃႈ၊ ဢဝ်မၢတ်ႈတြႃး ဢဝ်ၸႂ်ၼိမ် ႁႂ်ႈမီးသမႃႇထိမႃး။ ပေႃးၸႂ်ၼိမ်သမႃႇထိႁဝ်းမီးမႃးၼႆၵေႃႈ ဢၼ်ပဵၼ်တေႃးသႁဝ်း မိူၼ်ၸိူင်ႉၼင်ႇႁဝ်းပဵၼ်တေႃးသၼႆၵေႃႈ ႁဝ်းဢဝ်ၸႂ်ၼိမ်သေဢမ်ႇၵႃး ႁဝ်းၶိုၼ်းဢဝ်မႅတ်ႉတႃႇၽႃႇဝၼႃႇၸိူဝ်းၼႆႉၵေႃႈ မႅတ်ႉတႃႇၽႃႇဝၼႃႇၵေႃႈ မၼ်းၶဝ်ႈပႃးၼႂ်းသမထၼေႃႈ၊ ၶဝ်ႈပႃးၼႂ်းသမထၽႃႇဝၼႃႇ ႁဝ်းၶိုၼ်းမႃးၽႄႈတိုၼ်းၸႂ်မႅတ်ႉတႃႇမႃး ပေႃးၼႆၸိုင် ၸႂ်တေႃးသႁဝ်းၵေႃႈ မၼ်းၶိုၼ်းယဵၼ်ၵႂႃႇ။ ဢၼ်ၼႆႉမၼ်းပဵၼ်ပရိယုတ်ႉထႃႇၼၵိလေႇသႃႇ။ ဢၼ်ပဵၼ်လေႃးၽႁဝ်းပေႃႇမႃးၸူဝ်ႈၵမ်းၼၼ်ႉၼႆၵေႃႈ ႁဝ်းၶိုၼ်းမႃးမၢတ်ႈတွင်းၶိုၼ်း ဢဝ်ပုတ်ႉထႃႇၼုသတိၽႃႇဝၼႃႇၸိူဝ်းၼႆႉလႄႈသင် ဢသုၽၽႃႇဝၼႃႇၸိူဝ်းၼႆႉလႄႈသင် မႅတ်ႉတႃႇၽႃႇဝၼႃႇၸိူဝ်းၼႆႉလႄႈသင်ၼႆ ႁဝ်းၶိုၼ်းမႃးမၢတ်ႈၽႃႇဝၼႃႇ သမထၽႃႇဝၼႃႇၸိူဝ်းၼၼ်ႉၼႆၸိုင်ၼႆ ဢၼ်ပရိယုတ်ႉထႃႇၼၵိလေႇသႃႇ ဢၼ်ၽုတ်းပေႃႇမႃးၸိူဝ်းၼၼ်ႉ မၼ်းတေၶိုၼ်းယဵၼ်ၵႂႃႇပဵၼ်ၵမ်းၼေႃႈ။ ၵူၺ်းၵႃႈ ႁႂ်ႈမၼ်းႁၢႆမူတ်းၼႆ ၸွင်ႇတေႁၢႆ ဢမ်ႇႁၢႆၼေႃႈ။ ဢၼ်မၼ်းဢမ်ႇႁၢႆ မၼ်းၶိုၼ်းၵႂႃႇယူႇဝႆႉတၢင်းတႂ်ႈမၼ်း ၵႂႃႇမူၵ်းထူမ်ဝႆႉၼၼ်ႉ ဢၼ်ၼၼ်ႉသမ်ႉၶိုၼ်းပဵၼ်ဢၼုသယၵိလေႇသႃႇၼႆၼေႃႈ။ ဢၼ်မၼ်းပေႃႇမႃး မၼ်းယူႇဝႆႉလိုၵ်ႉလိုၵ်ႉ ပေႃးမိူဝ်ႈလႂ်ဢႃႇယုင်ႇမၼ်းမီး မၼ်းၸင်ႇၶိုၼ်းပေႃႇမႃးၸိူဝ်းၼၼ်ႉၼေႃႈ။ ဢၼ်ၼၼ်ႉသမ်ႉပဵၼ်ဢၼုသယၵိလေႇသႃႇၼႆဝႃႇ။ ဢၼ်ဢၼုသယၵိလေႇသႃႇ ၵိလေႇသႃႇဢၼ်ယူႇလိုၵ်ႉ ဢၼ်မူၵ်းထူမ်ယူႇဝႆႉၸိူဝ်းၼၼ်ႉၼႆႉ ပေႃးႁဝ်းဢမ်ႇဢဝ်ဝိပသ်သၼႃႇၽႃႇဝၼႃႇတိုၵ်းၼႆႉ မၼ်းသမ်ႉတေဢမ်ႇပေႉလႆႈၼႆဝႃႇၼႃႇ။ လူဝ်ႇဢဝ်သင်တိုၵ်းၵေႃႈ ဢဝ်ဝိပသ်သၼႃႇၽႃႇဝၼႃႇၼေႃႈ။ ႁဝ်းတေလႆႈမၢတ်ႈတြႃးဝိပသ်သၼႃႇၽႃႇဝၼႃႇသေ ႁဵတ်းႁႂ်ႈငဝ်ႈႁၢၵ်ႈၵိလေႇသႃႇၸိူဝ်းၼၼ်ႉၶၢတ်ႇ။ ပေႃးဝႃႈငဝ်ႈႁၢၵ်ႈၵိလေႇသႃႇမၼ်းၶၢတ်ႇ တီႈငဝ်ႈမၼ်း ပေႃးၼႆၸိုင် ဢၼ်ပဵၼ်လေႃးၽၸိူဝ်းၼႆႉၵေႃႈ မၼ်းၸင်ႇတေမူတ်းသဵင်ႈၵႂႃႇ၊ တေႃးသၸိူဝ်းၼႆႉ ၸင်ႇတေမူတ်းသဵင်ႈၵႂႃႇ၊ မႃႇၼ ဢိတ်ႉသႃႇ မိတ်ႉသရိယ ဢၼ်ပဵၼ်ၵိလေႇသႃႇၸိူဝ်းၼၼ်ႉၵေႃႈ မၼ်းၸင်ႇတေမူတ်းသဵင်ႈၵႂႃႇ။ ပေႃးဝႃႈႁဝ်းႁဵတ်းၵၢၼ်ဝိပသ်သၼႃႇ မၵ်ႉၺၢၼ်ႇၽူဝ်ႇၺၢၼ်ႇႁဝ်းပေႃႇမႃးၸိူဝ်းၼၼ်ႉ မၼ်းၸင်ႇတေတႅပ်းပႅတ်ႈလႆႈငဝ်ႈႁၢၵ်ႈမၼ်းၼေႃႈ။ ပေႃးငဝ်ႈႁၢၵ်ႈမၼ်းႁၢႆၼႆ မၼ်းၸင်ႇတေဢမ်ႇပေႃႇမႃးထႅင်ႈ။ ပေႃးဝႃႈငဝ်ႈႁၢၵ်ႈမၼ်းပႆႇႁၢႆပႆႇၶၢတ်ႇ ပေႃးၼႆၸိုင် မၼ်းတေပေႃႇယူႇတိၵ်းတိၵ်းဢေႃႈ။ ပေႃးဝႃႈဢႃႇယုင်ႇမီးမႃး မၼ်းတေပေႃႇမႃး။ မၢင်ပွၵ်ႈၼႆႉ ႁဝ်းယူႇ မိူဝ်ႈဢႃႇယုင်ႇမၼ်းပႆႇမီးတႄႉ ႁဝ်းထၢင်ႇဝႃႈ ႁဝ်းဢမ်ႇပေႃးမီးလေႃးၽ တေႃးသၼေႃႈ။ ၵူၺ်းၵႃႈ ပေႃးဢႃႇယုင်ႇပေႃႇမႃးၼႆၵေႃႈ မၼ်းၵႆႉမေႃၶိုၼ်းၽုတ်းမႃးၵမ်းလဵဝ်ၼေႃႈ။ ၵူၼ်းမၢင်ၸိူဝ်း တူၺ်းၼႃႈဢၼ်ယဵၼ်ယဵၼ်ဢေႃႈ ၵူၺ်းၵႃႈ ပေႃးဝႃႈမႃးႁဵတ်းမႅၼ်ႈထၢတ်ႈမၼ်းၼႆၸိုင် တေႃးသၶိုၼ်းဢွၵ်ႇမႃးၼေႃႈ။ ၸိူဝ်းၼႆႉ မၼ်းပွင်ႇဝႃႈ မၼ်းပဵၼ်ၵိလေႇသႃႇ ဢၼ်မူၵ်းထူမ်ဝႆႉၸိူဝ်းၼၼ်ႉ တေလႆႈဢဝ်ဝိပသ်သၼႃႇၺၢၼ်ႇ ဝိပသ်သၼႃႇပိင်ႇၺႃႇလႄႈ တႅပ်းၼႆဝႃႇၼႃႇ။ မိူၼ်ၸိူင်ႉၼင်ႇ တူဝ်ယၢင်ႇမၼ်း မိူၼ်ၸိူင်ႉတူၼ်ႈမႆႉလူင်ၼိုင်ႈတူၼ်ႈၼႆႉ ႁဝ်းၶႂ်ႈတႅပ်းပႅတ်ႈႁႂ်ႈမၼ်းတၢႆ ပေႃးၼႆၸိုင် ပေႃးႁဝ်းၵႂႃႇပွမ်ႉပႅတ်ႈ ၶႃမၼ်း ၵိင်ႇမၼ်းၸိူဝ်းၼၼ်ႉ ၸွင်ႇတူၼ်ႈမႆႉတေတၢႆလႆႈ ဢမ်ႇတၢႆလႆႈၼေႃႈ။ ပေႃးႁဝ်းၶိုၼ်းၵႂႃႇတႅပ်းပႅတ်ႈတူၼ်ႈလမ်မၼ်းလူး တူၼ်ႈမႆႉၸွင်ႇတေတၢႆ တၢႆဝႃႈ။ တႅပ်းပႅတ်ႈလမ်မၼ်းၵူၺ်း ဢမ်ႇပႆႇဢဝ်ပႅတ်ႈႁၢၵ်ႈ ဢမ်ႇပႆႇတၢႆလႆႈၵေႃႈၼေႃႈ။ ၵွပ်ႈပိူဝ်ႈႁၢၵ်ႈမၼ်းတိုၵ်ႉမီးဝႆႉ ၶမ်လိၼ်ဝႆႉ မၼ်းသမ်ႉတေၶိုၼ်းဢွၵ်ႇၼေႃႇမၼ်းမႃးၶိုၼ်းထႅင်ႈ တေၶိုၼ်းဢွၵ်ႇပဵၼ်တူၼ်ႈပဵၼ်လမ်မႃးထႅင်ႈၼေႃႈ။ ဢၼ်ပဵၼ်တူၼ်ႈမႆႉယႂ်ႇလူင်ၼႆႉ ဢၼ်ၶႃမၼ်း ၵိင်ႇမၼ်းၸိူဝ်းၼၼ်ႉ မၼ်းမိူၼ်ဝိတိၵ်ႉၵမၵိလေႇသႃႇၼေႃႈ။ ဝိတိၵ်ႉၵမၵိလေႇသႃႇ ႁဝ်းတႅပ်းပႅတ်ႈၵိင်ႇမၼ်း ၶႃမၼ်း ဢၼ်ႁဝ်းတေပူၼ်ႉပႅၼ်တီႈတူဝ်ႁဝ်း ၵိလေႇသႃႇ ဢၼ်ပေႃႇမႃး ႁဝ်းၶႂ်ႈပေႃးၶႂ်ႈႁႅမ်မၼ်း ႁဝ်းဢဝ်သီႇလသေ တႅပ်းပႅတ်ႈၵေႃႈ မၼ်းႁၢႆၵႂႃႇၸူဝ်ႈၵႅပ်ႉဝႆႉၵွၼ်ႇၼေႃႈ။ ဢၼ်ငဝ်ႈႁၢၵ်ႈၵိလေႇသႃႇႁဝ်းတႄႉတႄႉ မၼ်းပႆႇႁၢႆ။ ဢၼ်မၼ်းပေႃႇမႃး လေႃးၽ တေႃးသႁဝ်းၼၼ်ႉ ႁဝ်းၶိုၼ်းဢဝ်သမထ ႁဵတ်းႁႂ်ႈမၼ်းၶိုၼ်းၼိမ်ယဵၼ်ၵႂႃႇ ပဵၼ်ၵမ်းၼိုင်ႈၵေႃႈ မၼ်းၵိုတ်းၵႂႃႇၸူဝ်ႈၵႅပ်ႉၸူဝ်ႈၵမ်းဝႆႉ ႁၢၵ်ႈမၼ်းပႆႇၶၢတ်ႇတႄႉ ၵိလေႇသႃႇႁဝ်းမၼ်းပႆႇမူတ်းတႄႉတႄႉၼေႃႈ။ ၸင်ႇဝႃႈ ပေႃးႁဝ်းၶႂ်ႈ ထူၺ်ႈႁႅမ်ပႅတ်ႈတူၼ်ႈမႆႉ ဢၼ်ႁဝ်းဢမ်ႇၶႂ်ႈလႆႈၼၼ်ႉၼႆၸိုင် ႁဝ်းလူဝ်ႇလႆႈထူၺ်ႈပႃးႁၢၵ်ႈမၼ်းၼေႃႈ။ တေလႆႈတႅပ်းၶၢတ်ႇပႅတ်ႈတီႈႁၢၵ်ႈမၼ်း။ ပေႃးဢဝ်ႁၢၵ်ႈဢွၵ်ႇမႃးၼႆၵေႃႈ မၼ်းၸင်ႇတေဢမ်ႇသိုပ်ႇပဵၼ်တူၼ်ႈ ပဵၼ်လမ်းထႅင်ႈၼႆ။ မၼ်းမိူၼ်ၼင်ႇၼၼ်ၵေႃႈ ဢၼ်ပဵၼ်ၵိလေႇသႃႇ ဢၼုသယႁဝ်းၼႆႉၼႆၵေႃႈ ပေႃးဝႃႈႁဝ်းပႆႇတႅပ်းၶၢတ်ႇလႆႈတီႈဢၼုသယ ငဝ်ႈႁၢၵ်ႈၵိလေႇသႃႇမၼ်းၼၼ်ႉ ပေႃးဝႃႈၼႆၸိုင် လွင်ႈၵိလေႇသႃႇ ဢၼ်တေပေႃႇမႃး ဢၼ်ပဵၼ် ပရိယုတ်ႉထႃႇၼၵိလေႇသႃႇ ဝိတၵမၵိလေႇသႃႇ ဢၼ်ပဵၼ်ၸႂ်လေႃးၽ တေႃးသ မေႃးႁႁဝ်း လွင်ႈလိူတ်ႇမႆႈ လွင်ႈႁွင်ႉႁႆႈႁဝ်း လွင်ႈတုၵ်ႉၶၶၢၼ်ၸႂ် တုၵ်ႉၶတူဝ် တုၵ်ႉၶၸႂ်ႁဝ်းၸိူဝ်းၼႆႉ မၼ်းတေဢမ်ႇပႆႇႁၢႆလႆႈမူတ်းၼေႃႈ။ တေဢမ်ႇပႆႇႁၢႆလႆႈမူတ်း ပေႃးဝႃႈႁဝ်းပႆႇ ထူၺ်ႈထွၼ်ပႅတ်ႈလႆႈႁၢၵ်ႈ ဢၼုသယၵိလေႇသႃႇ။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃး ဝိပသ်သၼႃႇၼႆႉ ယိူင်းဢၢၼ်းသုင်သုတ်းမၼ်းတႄႉတႄႉၵေႃႈ ပဵၼ်တွၼ်ႈတႃႇႁဝ်းတေထူၺ်ႈပႅတ်ႈႁၢၵ်ႈ ဢၼုသယၵိလေႇသႃႇၼႆဢေႃႈၼေႃႈ။ ၵူၺ်းၵႃႈ ႁဝ်းဢမ်ႇပႆႇထူၺ်ႈလႆႈၵမ်းလဵဝ်ၼႆၵေႃႈ မိူဝ်ႈလဵဝ် ႁဝ်းပွမ်ႉပႅတ်ႈၶႃမၼ်း ၵိင်ႇမၼ်းဢွၼ်တၢင်းၼေႃႈ၊ ယႃႇပေႁႂ်ႈမၼ်းယႂ်ႇၶိုၼ်ႈမႃးၼၼ်ႉၼႃႇၼေႃႈ။ ႁဝ်းႁပ်ႉသိၼ်ၼႆႉ မီးသိၼ်မီးထမ်း မိူၼ်ၼင်ႇမိူဝ်ႈႁဝ်းၶဝ်ႈၵၢၼ်ၶဝ်ႈပၢင်တြႃးၸိူဝ်းၼႆႉ ႁဝ်းႁပ်ႉသိၼ်ဝႆႉ သိၼ်ႁဝ်းမၼ်ႈဝႆႉဢႃႈၼေႃႈ၊ ႁဝ်းဢမ်ႇၽိတ်းသိၼ်ဢဝ်ၼႆၸိုင် ၼႆပွင်ႇဝႃႈ ဢၼ်ပဵၼ် ဝိတၵမၵိလေႇသႃႇၼၼ်ႉ ႁဝ်းတိုၵ်းပေႉမၼ်းယဝ်ႉၼေႃႈ၊ ႁဝ်းမီးသိၼ်မီးထမ်းဝႆႉ ႁဝ်းဢမ်ႇပူၼ်ႉပႅၼ်သင်ၼေႃႈ။ ယဝ်ႉၵေႃႈ ဢၼ်ပဵၼ် ပရိယုတ်ႉထႃႇၼၵိလေႇသႃႇၼႆႉၵေႃႈ မိူဝ်ႈႁဝ်းႁဵတ်းၵၢၼ်တြႃးသတိပထၢၼ်ႇ ႁဵတ်းၵၢၼ်တြႃးဝိပသ်သၼႃႇၸိူဝ်းၼႆႉၼႆႉ လေႃးၽႁဝ်းၵေႃႈ မၼ်းပေႃးပေႃႇမႃးႁႅင်းၼေႃႈ၊ တေႃးသၵေႃႈ မၼ်းပေႃးပေႃႇမႃးႁႅင်း မၼ်းၼိမ်ယဵၼ်ၵႂႃႇ ပဵၼ်ၵမ်းပဵၼ်ၵမ်းၼႆႉ။ မိူဝ်ႈလေႃးၽ တေႃးသ မေႃးႁ ၵိလေႇသႃႇၸိူဝ်းၼႆႉ မၼ်းပေႃႇမႃးၼိမ်ယဵၼ်ဝႆႉၼၼ်ႉၼႆၵေႃႈ ဢၼ်ၼႆႉၵေႃႈ ပေႃးပဵၼ်လွင်ႈၵတ်းယဵၼ် ၸူဝ်ႈၵပ်းၸူဝ်ႈၵမ်းဝႆႉၵွၼ်ႇၼေႃႈ။ ပဵၼ်လွင်ႈၵတ်းယဵၼ်သေ ဢၼ်ႁဝ်းယူႇၼႂ်းတူင်ႇဝူင်းၵူၼ်း ယူႇၼႂ်းၼႃႈႁေႃတေႃႇႁိူၼ်းၸိူဝ်းၼႆႉ မႆႈဢႃႈ မႆႈဢႃႈ ယေႃးၵီႇႁဝ်းၶဝ် ယေႃးၵီႇႁဝ်းၶဝ် ၶႅၼ်းႁူႉလီၼေႃႈ။ ၵမ်းလုၵ်ႉမႃးၵၢင်ၼႂ်မိူင်းလႅင်းၵေႃႈ ပေႃးလူဝ်ႇၸႃႉလူဝ်ႇပွင်ႉၼေႃႈ၊ လူဝ်ႇၸႃႉလူဝ်ႇပွင်ႉ လူဝ်ႇဝူၼ်ႉ လူဝ်ႇလႅၼ်ႈ လူဝ်ႇထဵင်ပိူၼ်ႈ လူဝ်ႇႁိမ်ပိူၼ်ႈ ၼႆၸိူဝ်းၼႆႉ မၼ်းပဵၼ်ၸႂ်လေႃးၽ တေႃးသ မေႃးႁ ဝႆႉတင်းဝၼ်းတင်းဝၼ်းၼႆႉ မၼ်းၼမ်ၼႃႇၼေႃႈ။ မိူဝ်ႈႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉ ႁဝ်းၶိုၼ်းၶတ်းၸႂ်ဝႆႉၸႂ်ႁဝ်းယဵၼ်ယဵၼ် ႁဝ်းပဵၼ်လွင်ႈလိုဝ်ႉတူဝ်လိုဝ်ႉၸႂ်ႁဝ်း ၸႂ်ႁဝ်းၵေႃႈႁဝ်းလိုဝ်ႉပၼ် တူဝ်ႁဝ်းၵေႃႈႁဝ်းလိုဝ်ႉပၼ်ၼေႃႈ။ ၵွပ်ႈပိူဝ်ႈႁဝ်းႁိူဝ်ႉမႃးၼမ်ၼႃႇယဝ်ႉ ႁဝ်းႁဵတ်းႁႃၵိၼ် တွၼ်ႈတႃႇတွင်ႉႁဝ်း တွၼ်ႈတႃႇလုၵ်ႈလၢင်းႁဝ်း တွၼ်ႈတႃႇၼႃႈႁေႃတေႃႇႁိူၼ်းႁဝ်းၸိူဝ်းၼႆႉ ႁဝ်းႁိူဝ်ႉမႃးၼႆႉ ဢႃႇယုမၢင်ၸိူဝ်းၵေႃႈ ပေႃးမီးမႃး 50 ပီ 60 ပီ 40 ပီပၢႆၸိူဝ်းၼႆႉ ႁဝ်းႁိူဝ်ႉမႃးၼမ်ၼႃႇၼေႃႈ။ ႁဝ်းၶိုၼ်းမႃးဢဝ်ၶၢဝ်းယၢမ်းသေၼႆႉ မႃးႁဵတ်းၵၢၼ်တြႃးဝိပသ်သၼႃႇၼႆႉ ႁဝ်းမႃးလိုဝ်ႉတူဝ်လိုဝ်ႉၸႂ်ႁဝ်းဢေႃႈ။ ႁဝ်းၶိုၼ်းမႃးၽိုၵ်းပၢႆးၸႂ်ႁဝ်းၼႆႉ ၽိုၵ်းသင်ၼေႃႈ ၽိုၵ်းပၢႆးၸႂ်ႁဝ်း ႁႂ်ႈၵတ်းယဵၼ်ၼႆႉ သမ်ႉၶိုၼ်းႁႂ်ႈၵႅၼ်ႇၶႅင်မႃး။ ပေႃးဝႃႈႁဝ်းၵႆႉၵႆႉၽိုၵ်းၸႂ်ႁဝ်း ၽိုၵ်းၵၢၼ်တြႃးဝိပသ်သၼႃႇ ပေႃးၼႆၸိုင် ႁဝ်းတေမေႃႁူႉပွင်ႇၸႂ်သၽေႃး ယုၵ်ႉၼၢမ်ႇၶၼ်ႇထႃႇမႃး ႁူႉပွင်ႇၸႂ် ယုၵ်ႉၼၢမ်ႇၶၼ်ႇထႃႇႁဝ်းၵူၺ်း ဢမ်ႇၵႃး လွင်ႈဢႃႇယုင်ႇတၢင်းၼွၵ်ႈၸိူဝ်းၼၼ်ႉၵေႃႈ ႁဝ်းတေပွင်ႇၸႂ်တိူဝ်းမႃး။ ပေႃးႁဝ်းမေႃပွင်ႇတီႈတူဝ်ႁဝ်းၼႆၵေႃႈ တီႈတူဝ်ႁဝ်းၵေႃႈ ႁဝ်းယင်းပဵၼ်လွင်ႈၸႂ်ၸပ်း ႁဝ်းမေႃယွမ်းႁပ်ႉသၽႃႇဝမၼ်းၼႆ ႁဝ်းမေႃပွႆႇဝၢင်းၵႂႃႇ ပေႃးၼႆၸိုင် ဢႃႇယုင်ႇတၢင်းၼွၵ်ႈ ဢၼ်တေမႃးတိူဝ်ႉၸႂ်ႁဝ်းၼၼ်ႉၵေႃႈ ႁဝ်းတေမေႃဝႆႉဝၢင်းၸႂ်ၵႂႃႇၼေႃႈ။ ႁဝ်းတေမေႃပွႆႇဝၢင်းၵႂႃႇ ႁဝ်းတေဢဝ်ဢႃႇယုင်ႇၵူႈဢၼ်ဢၼ်ၼႆႉ မႃးႁဵတ်းႁႂ်ႈၸႂ်ႁဝ်းတုၵ်ႉၶ မၼ်းတေပဵၼ် ပေႃးဝႃႈႁဝ်း ဢႃႇယုင်ႇတြႃးႁဝ်းၶိုၼ်ႈမႃး ပေႃးႁဝ်းမေႃယူႇၸွမ်းတြႃးမႃး မီးသတိတြႃးလီမႃး ပေႃးဝႃႈႁဝ်းႁဵတ်းၵၢၼ်တြႃးၼမ်ၼမ် ပေႃးၼႆၸိုင် ႁဝ်းတေမေႃတေႃႇသူႈ လွင်ႈယၢပ်ႇၽိုတ်ႇၼႂ်းၽဝႁဝ်းၵႂႃႇၸိူဝ်းၼႆႉ မၼ်းတေပဵၼ်မႃး။ ဢၼ်ၼႆႉမၼ်းပဵၼ်ၽွၼ်းလီသတိပထၢၼ်ႇၵေႃႈၼေႃႈ။ ၸင်ႇဝႃႈႁဝ်းမႃးၽိုၵ်းၸႂ်ႁဝ်း ႁႂ်ႈၸႂ်ႁဝ်းၵတ်းယဵၼ် ႁႂ်ႈၸႂ်ႁဝ်းၵႅၼ်ႇၶႅင်။ ဢၼ်ႁဝ်းၽိုၵ်းၸႂ်ႁဝ်းၵတ်းယဵၼ် ၽိုၵ်းၸႂ်ႁဝ်းၵႅၼ်ႇၶႅင်ၼႆၵေႃႈ မၼ်းၵေႃႈသမ်ႉၶိုၼ်းမိူၼ်ၼင်ႇႁဝ်းၽိုၵ်းတူဝ်ႁဝ်းၵေႃႈၸႂ်ၼင်ႇၵဝ်ႇၼေႃႈ။ တူဝ်ႁဝ်းၵေႃႈ ပေႃးဝႃႈၸႂ်ႁဝ်းဢမ်ႇၵတ်းယဵၼ်ၼႆၵေႃႈ တူဝ်ႁဝ်းၵေႃႈၶၢၼ်ၸႂ်ၸွမ်း ၶၢၼ်တုၵ်ႉၶၸွမ်းၼင်ႇၵဝ်ႇၼေႃႈ။ ပေႃးဝႃႈႁဝ်းၸႂ်တေႃးသႁဝ်းဢွၵ်ႇမႃး ၼႃႈႁဝ်းၸႂ်လႅင်ဢႃႈ မၼ်းလႅင်ဢႃႈ မၼ်းလႅင်မႃးၼေႃႈ မၼ်းဢိင်ၵၼ် တူဝ်တင်းၸႂ်မၼ်းဢိင်ၵၼ်။ ပေႃးၸႂ်ႁဝ်းဢမ်ႇၵတ်းယဵၼ်ၵေႃႈ မၼ်းမႃးတုမ်ႉတိူဝ်ႉတီႈတူဝ်ႁဝ်းၵေႃႈ ပေႃးဝႃႈၸႂ်ႁဝ်းတုၵ်ႉၶၼမ် လိူတ်ႇမႆႈၼမ်ၼႆ ၵူၼ်းဢၼ်တုၵ်ႉၶၼမ် ၸႂ်လိူတ်ႇမႆႈၼမ်ၼႆ ၸဵဝ်းထဝ်ႈၼေႃႈ ၼႃႈတႃမၼ်းထဝ်ႈမႃး ၵႄႇမႃး။ ၵွပ်ႈပိူဝ်ႈမီးလွင်ႈမႆႈၸႂ်ၼမ်ၼၼ်ႉၼႃႇ။ ၸင်ႇဝႃႈ တူဝ်တင်းၸႂ်မၼ်းဢိင်ၵၼ်။ ပေႃးဝႃႈႁဝ်းၽိုၵ်းၸႂ်ႁဝ်းႁႂ်ႈၵတ်းယဵၼ်ၼႆၵေႃႈ ၼႃႈတႃႁဝ်းၵေႃႈၸိုၼ်ႈသႂ်မႃး ၵေႃႈမီးၼေႃႈ။ ႁၢင်ႈႁဝ်းၵေႃႈၼုမ်ႇမႃး မၼ်းတေပဵၼ်ၸိူင်ႉၼၼ်။ ၸင်ႇဝႃႈ တူဝ်ၸႂ်ၼႆႉ မၼ်းဢိင်ပိုင်ႈၵၼ်။ ႁဝ်းမႃးၽိုၵ်းၸႂ်ၵေႃႈ မိူၼ်ႁဝ်းၽိုၵ်းတူဝ်ႁဝ်းၵႂႃႇၵေႃႈၸႂ်ႈၼေႃႈ။ ဢၼ်ႁဝ်းၼင်ႈတြႃး ပဵၼ် 1 ၸူဝ်ႈမူင်း 2 ၸူဝ်ႈမူင်း ၸိူင်ႉၼႆ ႁဝ်းၼင်ႈၼိမ်ၼိမ်ဝႆႉတူဝ်ႁဝ်းသိုဝ်ႈသိုဝ်ႈ ၸိူင်ႉၼႆၵေႃႈ မၼ်းႁဵတ်းႁႂ်ႈႁဝ်းလႆႈလိုဝ်ႈတီႈတူဝ်ႁဝ်း ႁဵတ်းႁႂ်ႈလိူတ်ႈလူမ်းႁဝ်းပႆႇမၢၼ်ႇ ၸိူင်ႉၼႆ။ မၢင်ၸိူဝ်း ယေႃးၵႃႇတၢင်းပဵၼ် ဢႅင်ႇၶိုၼ်ႈဢႅင်ႇၸဵပ်း ၸိူင်ႉၼႆၵေႃႈ တင်းယင်းႁၢႆၵႂႃႇၼေႃႈ။ ယေႃးၵႃႇမၢင်မဵဝ်း ဢၼ်မေႃယႃၶဝ်ယႃဢမ်ႇႁၢႆၵေႃႈ မႃးၼင်ႈတြႃးၵေႃႈ ႁၢႆၵႂႃႇၵေႃႈ မီးတင်းၼမ်ၵေႃႈ ၸိူင်ႉၼႆၵေႃႈ မၼ်းပွင်ႇဝႃႈ ပဵၼ်ပၢႆးယူႇလီတူဝ်ၵေႃႈၸႂ်ႈ ပၢႆးယူႇလီၸႂ်ၵေႃႈၸႂ်ႈၼႆ။ ပိူင်လူင်မၼ်းတႄႉ ႁဝ်းမႃးၽိုၵ်းၸႂ်ႁဝ်းၼေႃႈ ႁႂ်ႈၸႂ်ႁဝ်းၵတ်းယဵၼ် ႁႂ်ႈၸႂ်ႁဝ်းၵႅၼ်ႇၶႅင်ၼႆ ၸင်ႇဝႃႈ ပေႃးဝႃႈႁဝ်းၽိုၵ်းပေႉၸႂ်ႁဝ်း ပေႃးၼႆၸိုင် သိတ်ႉထတ ထမ်ႇမထေႃး သႃႇထု သိတ်ႉတၼ်ႇ တၼ်ႇတၼ်ႇ သုၶၼ်ႇဝႁၼ်ႇၼႆ။ ပေႃးဝႃႈႁဝ်းၽိုၵ်းၸႂ်ႁဝ်း ပေႉၸႂ်ႁဝ်း ပေႃးၼႆၸိုင် ၸႂ်ႁဝ်းၵေႃႈ တေၵတ်းယဵၼ်မႃး ႁဝ်းတေမေႃဝႆႉဝၢင်းၸႂ်မႃးၼႆ ၸင်ႇဝႃႈ ႁဝ်းလူဝ်ႇလႆႈၶတ်းၸႂ် ႁႂ်ႈႁဝ်းပေႉၸႂ်ၼေႃႈ။ ၸင်ႇဝႃႈ ၽြႃးပဵၼ်ၸဝ်ႈ ၶိုၼ်းႁေႃးၼႄပၼ် ၸဝ်ႈမေႇၶိယၵေႃႈ ၽြႃးပဵၼ်ၸဝ်ႈဝႃႈ ႁင်းမၼ်း ယႃႇပေၸွမ်းၸႂ်ၽႅဝ် ၼႆဝႃႈၼႃႇ။ ပေႃးႁဝ်းၸွမ်းၸႂ်ၽႅဝ်ၵေႃႈ ၸႂ်ႁဝ်းမၼ်းၵႂႃႇဢႃႇယုၵူႈတီႈတီႈ။ မၢင်ပွၵ်ႈ ပေႃးႁဝ်းၸွမ်းၸႂ်ႁႅင်းၼႃႇၵေႃႈ ၸၢင်ႈမေႃယွင်ႈၵႂႃႇၼေႃႈ။ ၵွပ်ႈပိူဝ်ႈ ဢႃႇယုၼႆႉမၼ်းၼမ် ဢၼ်လႂ်ၵေႃႈၶႂ်ႈလႆႈ ဢၼ်လႂ်ၵေႃႈလူဝ်ႇဢဝ် ဢၼ်လႂ်ၵေႃႈလူဝ်ႇၸွမ်း။ ပေႃးဢႃႇယုမၼ်းၼမ်ၽႅဝ်ၼႆၸိုင် မၼ်းတေႁဵတ်းႁႂ်ႈႁဝ်းၶၢၼ်ၸႂ်ၼေႃႈ။ ၺၢၼ်ႇႁဝ်းၵေႃႈ မၼ်းပႆႇၵႄႇ တႃႇတေလႆႈတြႃးၵမ်းလဵဝ်ၵေႃႈ မၼ်းတေယၢပ်ႇၼႆ ၸင်ႇဝႃႈ ႁဝ်းလူဝ်ႇလႆႈၽိုၵ်းဢဝ်ၸွမ်းၵၼ်လွႆးလွႆးၼေႃႈ၊ ၽိုၵ်းဢဝ်ၸွမ်းၵၼ်လွႆးလွႆး။ ႁဝ်းႁၢၼ်ႉၸႂ်ၸွမ်း ဢၼ်ႁဝ်းမၢတ်ႈလႆႈ ဢၼ်ႁဝ်းတွင်းလႆႈၵႂႃႇ ပေႃး 2-3 ဝၼ်းမႃးၼႆၵေႃႈ မၼ်းတေၼင်ႈငၢႆႈလူမ်ၸႂ်ၵႂႃႇတိၵ်းတိၵ်းၼေႃႈ။ ယေႃးၵီႇႁဝ်းၶဝ်ၼႆႉ ႁႂ်ႈလႆႈဢွၼ်ၵၼ်ၶတ်းၸႂ် ႁႂ်ႈသတိဝီႇရိယႁဝ်း ႁႂ်ႈတိူဝ်းတွၼ်းမႃး ၵူႈမိူဝ်ႈဝၼ်းၵႃႈၼေႃႈ။ ႁဵတ်းၸွမ်းၼင်ႇ တြႃးသတိပထၢၼ်ႇ သတိပထၢၼ်ႇ ၸဝ်ႈႁဝ်းႁေႃးမႃး မိူဝ်ႈၵၢင်ၼႂ်ၼေႃႈ။ ႁႂ်ႈႁဝ်းမီးသတိ ၸွမ်းတူဝ်ၸွမ်းၸႂ်ႁဝ်း မၢတ်ႈတွင်းၸွမ်း မိူဝ်ႈႁဝ်းထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇၵေႃႈ ႁဝ်းႁူႉၸွမ်း ယဝ်ႉၵေႃႈ ဢႃႇယုင်ႇသင်ပေႃႇမႃးၼႆၵေႃႈ ႁဝ်းၶိုၼ်းႁူႉၸွမ်း ဢႃႇယုင်ႇတီႈတႃႁဝ်းပေႃႇမႃး တီႈတႃႁဝ်းတႄႉ မိူဝ်ႈႁဝ်းလပ်းတႃမၢတ်ႈတြႃးတႄႉ မၼ်းတေပွင်ႇၼႃႇ ဢႃႇယုင်ႇတီႈတႃတႄႉၼေႃႈ။ ဢႃႇယုင်ႇတီႈတႃႁဝ်း မိူဝ်ႈႁဝ်းပႆၽၢႆႇသၢင်းၵႅၼ်ႇၸိူဝ်းၼႆႉၵေႃႈ မၼ်းၸင်ႇတေပေႃႇ ပေႃးဝႃႈႁဝ်းတူၺ်းၵႆ တူၺ်းႁၼ်သင်ႁၼ်သင်ၼႆ ဢႃႇယုင်ႇတီႈတႃႁဝ်း မၼ်းတေပေႃႇ။ ၸင်ႇဝႃႈ ႁဝ်းယႃႇပေတူၺ်းၵႆ မိူဝ်ႈႁဝ်းပႆၽၢႆႇသၢင်းၵႅၼ်ႇၸိူဝ်းၼႆႉၵေႃႈၼေႃႈ။ ႁဝ်းတူၺ်းတၢင်းၼႃႈႁဝ်းသေ သွၵ်ႈႁႂ်ႈမၢတ်ႈတြႃး ဢၼ်ပဵၼ်သတိပထၢၼ်ႇသီႇယိူင်ႈၼႆႉ ၵႃႇယႃႇၼုပသ်သၼႃႇ သတိပထၢၼ်ႇ ႁဝ်းယၵ်ႉတူၺ်းတီႈတူဝ်ႁဝ်း လွင်ႈတူင်ႉလွင်ႈၼိုင်ႁဝ်း။ ဝေႇတၼႃႇၼုပသ်သၼႃႇ ဝေႇတၼႃႇဢီႈသင်ပေႃႇမႃးၼႆၵေႃႈ ႁဝ်းၶိုၼ်းမၢတ်ႈတွင်းၸွမ်း တူၺ်းသၽေႃးမၼ်း ၸႂ်ႁဝ်းဢွၵ်ႇၵႂႃႇ ၸႂ်ႁဝ်းၽုင်ႉၵႂႃႇ ပိဝ်ၵႂႃႇၵေႃႈ ႁဝ်းၶိုၼ်းႁူႉၸွမ်းတွင်းၸွမ်းၼႆ။ ပေႃးႁဝ်းႁူႉၸွမ်းတွင်းၸွမ်းမၼ်းၵေႃႈ မၼ်းၶိုၼ်းၵိုတ်းၵႂႃႇ ႁဝ်းၶိုၼ်းမႃးဢဝ်တီႈဢႃႇယုင်ႇ လူမ်းၶဝ်ႈလူမ်းဢွၵ်ႇႁဝ်းၼႆ။ ဢၼ်ၼႆႉၵေႃႈ မၼ်းပဵၼ်လၢႆးႁဵတ်းၵၢၼ်တြႃး သတိပထၢၼ်ႇၼေႃႈ။ ပေႃးဢဝ်လၢႆးဢင်းၵိတ်ႉၶဝ် ဢၼ်ပဵၼ်ၸဝ်ႈၶူးထမ်ႇမသႃႇမိသွၼ်ၼႆႉ မၼ်းတေမီး 3R ၼႆဝႃႈၼႃႇ၊ 3R register, release and return ၸိုဝ်ႈမေႃဢင်းၵိတ်ႉၼႃႇ။ Register ပွင်ႇဝႃႈ ႁဝ်းမီးဢႃႇယုင်ႇသေဢၼ်ၼၼ်ႉပေႃႇမႃး ႁဝ်းၵႂႃႇမၢတ်ႈတီႈဢႃႇယုင်ႇၼၼ်ႉၼႆ။ ပေႃးဢႃႇယုင်ႇမၼ်းမၢတ်ႈသွင်သၢမ်ၵမ်း ပေႃးမၼ်းႁၢႆၵႂႃႇၵေႃႈ ၶိုၼ်းပွၵ်ႈမႃးၶိုၼ်း၊ မၼ်းႁၢႆၵေႃႈလီ ႁဝ်းမၢတ်ႈလႆႈသွင်သၢမ်ၵမ်းၼႆ ၶိုၼ်းပွႆႇမၼ်းၶိုၼ်း release ယဝ်ႉၵေႃႈၶိုၼ်း return ၼႆ ၶိုၼ်းပွၵ်ႈမႃးၶိုၼ်းတီႈ လူမ်းၶဝ်ႈလူမ်းဢွၵ်ႇ တီႈပၢႆၶူႈၼင်ႁဝ်း ဢၼ်ပဵၼ်မူႇလဢႃႇယုင်ႇ ငဝ်ႈဢႃႇယုင်ႇတြႃးႁဝ်းၼႆႉ ႁဝ်းတေလႆႈႁဵတ်းၼၼ်ၼႆႉ ႁႂ်ႈမီးသတိ ၸွမ်းတူဝ်ၸွမ်းၸႂ်ႁဝ်း ၵူႈၶၢဝ်းယၢမ်း ႁႂ်ႈသတိႁဝ်း ယူႇၸွမ်းၼႂ်းပိတ်ႉၸုပၢၼ်ႇ မၢတ်ႈတွင်းၸွမ်းၼႂ်းပိတ်ႉၸုပၢၼ်ႇၼေႃႈ။ ယႃႇပေထတ်းသၢင် လွင်ႈလီလွင်ႈၸႃႉမၼ်း ယၵ်ႉတူၺ်းမၼ်းပိူင်လဵဝ်ၼႆႉ ႁႂ်ႈယေႃးၵီႇႁဝ်းၶဝ်ၵေႃႈ ႁႂ်ႈလႆႈမၢတ်ႈတွင်း လင်ႇၵႃႇမၼ်းထႅင်ႈဢိတ်းၼိုင်ႈၼႆႉ ဝႃႈၸွမ်းၸဝ်ႈႁဝ်းထႅင်ႈၼေႃႈ လႆႈမၢတ်ႈတြႃး ပႃႉလႃႉပႃႉလင် ယႃႇဝူၼ်ႉသင် ၼႂ်းၵၢမ်ႇတွင်းတႅင်ႇမၢတ်ႈ တေႃႇတႄႉႁူႉၵွႆး သတိတွႆႇ တွင်းၸွႆးယႃႇၽၢတ်ႇပႅတ်ႈ တွင်းတွင်းပေႃးႁၢႆ ၶၢတ်ႇၶိူဝ်းသၢႆ ထိုင်ပၢႆၼိပ်ႉပၢၼ်ႇမျၢတ်ႈ ပႃႉလႃႉပႃႉလင် ယႃႇဝူၼ်ႉသင် ၼႂ်းၵၢမ်ႇတွင်းတႅင်ႇမၢတ်ႈ တေႃႇတႄႉႁူႉၵွႆး သတိတွႆႈ တွင်းၸွႆးယႃႇၽၢတ်ႇပႅတ်ႈ တွင်းပေႃးႁၢႆ ၶၢတ်ႇၶိူဝ်းသၢႆ ထိုင်ပၢႆၼိပ်ႉပၢၼ်ႇမျၢတ်ႈ။ မိူဝ်ႈႁဝ်းမၢတ်ႈတြႃးၼၼ်ႉ ႁဝ်းယႃႇပေဝူၼ်ႉပႃႉလႃႉပႃႉလင်သင် ၼႆဝႃႈၼႃႇ။ ပႃႉလႃႉပႃႉလင် ယႃႇဝူၼ်ႉသင် ၼႂ်းၵၢင်တွင်းတႅင်ႇမၢတ်ႈၼႆႉ ပွင်ႇဝႃႈ ႁဝ်းမၢတ်ႈယူႇၸွမ်းၼႂ်းၵၢင်မၼ်းၼၼ်ႉ ဝႃႈၼၼ် ပွင်ႇဝႃႈ ႁဝ်းယူႇၸွမ်းပိတ်ႉသုပၢၼ်ႇၼေႃႈ။ ပႃႉလႃႉမၼ်းပဵၼ်ဢတိတ်ႈ ပႃႉလင်ပဵၼ်ဢၼႃႇၵၢတ်ႈ။ ႁဝ်းယႃႇပေတူၺ်းတၢင်းဢတိတ်ႈဢၼ်ပူၼ်ႉမႃး ဢၼႃႇၵၢတ်ႈတၢင်းၼႃႈၵေႃႈ ယႃႇပေတူၺ်း။ တူၺ်းၼႂ်းၵၢင်မၼ်းၼၼ်ႉ ပဵၼ်ပိတ်ႉသုပၢၼ်ႇ ယၢမ်းၽွင်းမိူဝ်ႈလဵဝ်ၼႆႉ ၸင်ႇဝႃႈ ပႃႉလႃႉပႃႉလင် ယႃႇဝူၼ်ႉသင် ၼႂ်းၵၢင်တွင်းတႅင်ႇမၢတ်ႈ တေႃႇတေႁူႉၵွႆး သတိတွႆႈ တွင်းၸွႆးယႃႇၽၢတ်ႇပႅတ်ႈၼႆႉ။ မိူဝ်ႈႁဝ်းမၢတ်ႈၵေႃႈ ႁဝ်းတေႃႇတေႁူႉၵွႆး တေႃႇတေမၢတ်ႈ တေႃႇတေႁူႉၸွမ်းမၼ်းၸိူင်ႉၼၼ်ၵွႆး။ ႁဝ်းယႃႇပေၵႂႃႇထတ်းသၢင်လွင်ႈလီလွင်ႈၸႃႉမၼ်း။ ႁဝ်းယႃႇပေႁႂ်ႈသတိႁဝ်းၽၢတ်ႇ တီႈဢၼ်သၽေႃးဢၼ်ႁဝ်းမၢတ်ႈယူႇၸိူဝ်းၼၼ်ႉၼေႃႈ။ တွင်းပေႃးႁၢႆၶၢတ်ႇၶိူဝ်းသၢႆ ထိုင်ပၢႆၼိပ်ႉပၢၼ်ႇမျၢတ်ႈၼႆႉ ပေႃးဝႃႈႁဝ်းသိုပ်ႇယၢပ်ႇမၢတ်ႈတွင်းၸွမ်း ဢၼ်ပဵၼ်ပဵၼ်လူႉလူႉသေၼႆႉ ပေႃးဝႃႈဢၼ်ပဵၼ်ပဵၼ်လူႉလူႉမၼ်းသုတ်းသဵင်ႈၵႂႃႇၸိူဝ်းၼၼ်ႉၸိုင် ၶၢတ်ႇၶိူဝ်းသၢႆ ထိုင်ပၢႆၼိပ်ႉပၢၼ်ႇမျၢတ်ႈၼႆႉ ပေႃးဝႃႈလွင်ႈပဵၼ်ပဵၼ်လူႉလူႉႁဝ်းသုတ်းသဵင်ႈၵေႃႈ ထိုင်ၼိပ်ႉပၢၼ်ႇၼႆဝႃႈၼႃႇ။ ယေႃးၵီႇၶဝ်ၸွင်ႇလႆႈဢွၵ်ႇမႃးၵႆႉ ဝႃႈတူၺ်းၸွမ်းထႅင်ႈၵမ်းၼေႃႈ။ ပႃႉၼႃႉပႃႉလင် ယႃႇဝူၼ်ႉသင် ၼႂ်းၵၢင်တွင်းတႅင်ႇမၢတ်ႈ တေႃႇတေႁူႉၵွႆး သတိတွႆႈ တွင်းၸွႆးယႃႇၽၢတ်ႇပႅတ်ႈ တွင်းပေႃးႁၢႆ ၶၢတ်ႇၶိူဝ်းသၢႆ ထိုင်ပၢႆၼိပ်ႉပၢၼ်ႇမျၢတ်ႈ။ ယဝ်ႉၵေႃႈ ႁဝ်းတေလႆႈၶိုၼ်းမၢႆတွင်း မိူဝ်ႈၽွင်းဢႃႇယုင်ႇပေႃႇမႃးၼၼ်ႉၼႆႉ ႁဝ်းသမ်ႉတေလႆႈမၢတ်ႈၸိူင်ႉႁိုဝ်ၼႆ ဝႃႈၸွမ်းထႅင်ႈ။ ပတ်ႉၸုပၢၼ်ႇယၢမ်းၽွင်း တႅင်ႇၸႂ်တွင်းမႅၼ်ႈမိူဝ်ႈ လီၸႃႉဢမ်ႇတၼ်းပေႃႇ သတိလေႃႇဢဝ်ဝႆႉ ဢုပဵၵ်ႉၶႃႇတြႃး ပေႃႇပဵၼ်မႃးသိုဝ်ႈၼႃႈ ၼႆႉပဵၼ်ၸိူဝ်ႉလိၵ်ႈပၢၼ်ႇ ဢေႇၵၢၼ်ႇလီတွင်းဝႆႉ။ ပိတ်ႉသုပၢၼ်ႇယၢမ်းၽွင်း တႅင်ႇၸႂ်တွင်းမႅၼ်ႈမိူဝ်ႈ လီၸႃႉဢမ်ႇတၼ်းပေႃႇ သတိလေႃႇဢဝ်ဝႆႉ ဢုပဵၵ်ႉၶႃႇတြႃး ပေႃႇပဵၼ်မႃးသိုဝ်ႈၼႃႈ ၼႆႉပဵၼ်ၸိူဝ်ႉလိၵ်ႈပၢၼ်ႇ ဢေႇၵၢၼ်ႇလီတွင်းဝႆႉ။ မိူဝ်ႈႁဝ်းယၵ်ႉတူၺ်းဢႃႇယုင်ႇ မိူဝ်ႈပေႃႇပဵၼ်မႃးၼၼ်ႉ ပိတ်ႉသုပၢၼ်ႇယၢမ်းၽွင်း တႅင်ႇၸႂ်တွင်းမႅၼ်ႈမိူဝ်ႈ မိူဝ်ႈဢၼ်မၼ်းပေႃႇမႃးၼႂ်းပိတ်ႉသုပၢၼ်ႇၼၼ်ႉၼႆႉ ႁႂ်ႈႁဝ်းတွင်းမၢႆၸွမ်းၵမ်းလဵဝ်ၼႆဝႃႈ လီၸႃႉဢမ်ႇတၼ်းပေႃႇ သတိလေႃႇဢဝ်ဝႆႉၼႆ။ မိူဝ်ႈမၼ်းပႆႇပဵၼ်မႃးလီလီၸႃႉၸႃႉၼၼ်ႉၼႆၵေႃႈ ႁႂ်ႈႁဝ်းႁူႉၸွမ်း ယႃႇပေၵႂႃႇပဵၼ်ၸႂ်ၸႃႉၸွမ်းဢႃႇယုင်ႇဢၼ်လီပေႃႇမႃးၵေႃႈ ယႃႇပေၵႂႃႇၸႂ်ၸပ်းၸွမ်း ဢႃႇယုင်ႇဢၼ်ၸႃႉပေႃႇမႃးၵေႃႈ ယႃႇၵႂႃႇပဵၼ်ၸႂ်တေႃးသၸွမ်းၼႆၼႃႇ။ လီၸႃႉဢမ်ႇတၼ်းပေႃႇ သတိလေႃႇဢဝ်ဝႆႉၼႆ ၼင်ႇႁိုဝ်တေဢမ်ႇပေႃႇပဵၼ်မႃး လေႃးၽ တေႃးသၼၼ်ႉ ႁဝ်းလူဝ်ႇဢဝ်သတိႁဝ်း မၢတ်ႈတွင်းၸွမ်းၵမ်းလဵဝ် ဢႃႇယုင်ႇဢၼ်ပေႃႇမႃး။ ဢုပဵၵ်ႉၶႃႇတြႃး ပေႃႇပဵၼ်မႃးသိုဝ်ႈၼႃႈၼႆ ဢုပဵၵ်ႉၶႃႇတြႃးၵေႃႈ ပွင်ႇဝႃႈ ယႃႇႁႂ်ႈႁဝ်းၸွမ်း လေႃးၽ တေႃးသ ႁႂ်ႈယူႇၼႂ်းၶိုင်ႈၵၢင်ၼေႃႈ။ ဢုပဵၵ်ႉၶႃႇ မၢႆတွင်း သၽေႃးဢၼ်မၼ်းပေႃႇမႃးၼၼ်ႉဢၼ်လဵဝ်ၼႆႉ ဢၼ်ၼႆႉမၼ်းပဵၼ်ၸိူဝ်ႉၼိပ်ႉပၢၼ်ႇၼႆဝႃႈ ပဵၼ်ၸိူဝ်ႉၽၼ်းၼိပ်ႉပၢၼ်ႇၼေႃႈ။ ဢၼ်ႁဝ်းယူႇၼႂ်းပိတ်ႉသုပၢၼ်ႇၼႆႉ ႁူႉတွင်းၸွမ်း ဢႃႇယုင်ႇဢၼ်ပေႃႇပဵၼ်မႃးၼၼ်ႉၼႆႉ ဢမ်ႇပဵၼ်ၸႂ်လေႃးၽ ဢမ်ႇပဵၼ်ၸႂ်တေႃးသ ယူႇၼႂ်းၶိုင်ႈၵၢင်မၼ်းသေ မၢတ်ႈတွင်းၸွမ်း ႁူႉသၽေႃးမၼ်း ပဵၼ်ပဵၼ်လူႉလူႉ မၼ်းပဵၼ်ပေႃႇမႃးၵေႃႈ မၼ်းၶိုၼ်းလူႉၵႂႃႇ သၽေႃးၵူႈဢၼ်ဢၼ်ၼႆႉ မၼ်းပေႃႇမႃး မၼ်းၶိုၼ်းလူႉၵႂႃႇပႆၵွၼ်ႇၼေႃႈ။ ယံ ၵိญႇၸိ သမုတယထမ်ႇမံ သပ်ႉပၼ်ႇတံ ၼိရေႃးထထမ်ႇမၼ်ႇတိ ၼႆႉ ဢၼ်ပဵၼ်ပေႃႇမႃးတင်းသဵင်ႈၵေႃႈ မၼ်းၶိုၼ်းမီးသၽေႃးလူႉလႅဝ်ၵႂႃႇၼႆႉ ႁဝ်းတေလႆႈမၢတ်ႈတွင်းဝႆႉၸိူင်ႉၼၼ်ၼႆႉ သိုပ်ႇၶတ်းၸႂ်ႁဵတ်းၵၢၼ်တြႃးႁဝ်းၵႂႃႇၼေႃႈ။ ၸင်ႇဝႃႈ မိူဝ်ႈတၼ်းဝၼ်းမိူဝ်ႈၼႆႉ ဢၼ်ပဵၼ်ယေႃးၵီႇၽူႈၵူၼ်းလီႁဝ်းၶဝ် ႁူမ်ႈလူၺ်ႈၽူႈထွမ်ႇတြႃးႁဝ်းၶဝ် တင်းမူတ်းတင်းသဵင်ႈ လႆႈမႃးထွမ်ႇငိၼ်းဢဝ် ဢၼ်ပဵၼ်တြႃး တေႃႇၸဝ်ႈ ႁွင်ႉၸိုဝ်ႈဝႃႈ သႂ်ႇၸိုဝ်ႈဝႃႈ ပေႉၸႂ်လႆႈၵတ်းယဵၼ်ၼႆ ၸင်ႇဝႃႈ ပေႃးႁဝ်းၽိုၵ်းၸႂ်ႁဝ်းၵေႃႈ ႁဝ်းတေလႆႈၵတ်းယဵၼ်ယဝ်ႉၼႆ ၸင်ႇဝႃႈ ယေႃးၵီႇႁဝ်းၶဝ် ၵူႈၵေႃႉၵူႈၵူၼ်း ၽူႈထွမ်ႇငိၼ်းတြႃးႁဝ်းၶဝ် တင်းမူတ်းတင်းသဵင်ႈၼႆ ႁႂ်ႈလႆႈဢွၼ်ၵၼ်ၽိုၵ်းႁႂ်ႈၸႂ်ႁဝ်း ၵတ်းယဵၼ်ၵႅၼ်ႇၶႅင်သေလႄႈၼႆ ႁႂ်ႈႁူႉႁၼ်သၽေႃးတြႃး ပဵၼ်ပဵၼ်လူႉလူႉ ဢၼိၸ်ႉၸ တုၵ်ႉၶ ဢၼတ်ႉတ သေယဝ်ႉ ႁႂ်ႈလႆႈႁူပ်ႉၺႃး ၺၢၼ်ႇတြႃး ဢၼ်ပဵၼ်မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇတြႃး ဢၼ်တေဢွၼ်ႁဝ်း ဢွၵ်ႇပူၼ်ႉမူၼ်ႉလွတ်ႈ တုၵ်ႉၶသမ်ႇသရႃႇၼၼ်ႉ ၵူႈၵေႃႉၵူႈၵူၼ်း ႁင်းၽႂ်ႁင်းမၼ်း သေၵမ်းလူၺ်ႈတႃႉၼေႃႈ။ သႃႇ